ႁဝ်းတိုၵ်ႉၸွႆႈၶဝ်ယူႇ။ ၸွႆႈၼႆၼႃႇ တေပဵၼ်ဝူတ်ႈဢိူဝ်ႈၼၼ်ႉ။ ဝူတ်ႈၼႆၼႃႇ ဝူတ်ႈၼႆႉမိူၼ်ႁိုဝ်။ ၸဝ်ႈႁဝ်းဢမ်ႇႁူႉ၊ မၼ်းပဵၼ်ၵူၼ်းၸၼ်ႉတႅမ်ႇ။ ၸဝ်ႈသမ်ႉ ၸဝ်ႈပဵၼ်ၵူၼ်းၸၼ်ႉသုင်။ မႂ်းဢမ်ႇႁၢမ်ႈၸဝ်ႈၸၢႆးသေဢိတ်း၊ မႂ်းၼႅတ်ႈၵၼ်ႇတေႃးၸဝ်ႈၸၢႆးၵမ်းလဵဝ်လူး။ ဢေႃႈ ၶႃႈၽိတ်းၵႂႃႇယဝ်ႉၶႃႈ။ ၵမ်းလူး ပဵၼ်သင်မၼ်းတေလႆႈၵၼ်ႇတေႃးႁဝ်းလႃႇ။ မၼ်းႁဵတ်းဝူတ်ႈ ယွၼ်ႉပိူဝ်ႈယိပ်းတူဝ်ၸဝ်ႈႁဝ်း။ မၼ်းဢမ်ႇယိပ်းတူဝ်ႁဝ်း၊ ႁဝ်းၵူၺ်းဢိူဝ်ႈယိပ်းတူဝ်မၼ်း။ ၵၼ်ႇတေႃးၶႃႈၸဝ်ႈၸၢႆး ဢၼ်မၼ်းဢဝ်လေႃႉႁႄႉတၢင်းပုင်ႇၼႃးၼႆႉၵေႃႈ သမ်ႉပေႃးပဵၼ်ဝူတ်ႈယဝ်ႉၶႃႈဢေႃႈ။ ဝူတ်ႈဢီႈသင်လႃႇ။ သဵၼ်ႈတၢင်းပဵၼ်ပုၼ်ႈတႃႇၵူၼ်းၵူႈၵေႃႉ ၼႂ်းၸၵ်ႉၵဝလႃႇလူင်ၼႆႉၵေႃႈ လိၼ် ၼမ်ႉ လူမ်း။ မၼ်းပဵၼ်ၶီႈၶႃႈလိပ်းၽြႃးၸဝ်ႈ၊ မၼ်းလူဝ်ႇလႆႈၺႃးတၢမ်ႇၶဝ်ၼႆ။ သူလႄႈမၼ်းၼႆႉၵေႃႈ ၽြႃးၸဝ်ႈၵေႃႉႁဵတ်းမႃးၼင်ႇၵၼ်ၵူၺ်း ဢမ်ႇၸႂ်ႈႁႃႉ။ ပေႃးမၼ်းပဵၼ်ၶႃႈလိပ်းၽြႃးၸဝ်ႈၵေႃႈ ၽြႃးၸဝ်ႈတေၵေႃႉပၼ်တၢမ်ႇမၼ်းၵူၺ်းဢိူဝ်ႈ။ သူသမ်ႉပဵၼ်ၽႂ်လႄႈ တေမႃးပၼ်တၢမ်ႇမၼ်းၸိူင်ႉၼႆၼႆႉ။ သူၵေႃႈပဵၼ်ပုင်ႇၼႃးၵူၺ်း၊ သူၵေႃႈဢမ်ႇၸႂ်ႈ ၵေႃႉဢၼ်ႁပ်ႉဢမ်ႇၼၢတ်ႈၽြႃးၸဝ်ႈမႃးလူး။ ယႃႇလိုမ်းၶႃႈၸဝ်ႈၸၢႆး၊ ႁဝ်းၼႆႉပဵၼ်ၶၢပ်ႈတူဝ်ၽြႃးၸဝ်ႈၼိူဝ်ၵမ်ႇၽႃႇၼႆႉဢိူဝ်ႈ။ ႁဝ်းၼႆႉပဵၼ်ၽူႈတၢင်တူဝ်ၽြႃးၸဝ်ႈဢိူဝ်ႈၼႆႉ။ ဢၼ်လူပပ်ႉထမ်းမၼ်းၸဝ်ႈလႆႈလႄႈ ဢၼ်ပူႇၸေႃႇမၼ်းၸဝ်ႈလႆႈၼၼ်ႉ ပဵၼ်ၶိူဝ်းႁဝ်းပုင်ႇၼႃးၼႆႉ ၶိူဝ်းလဵဝ်ၵူၺ်းဢိူဝ်ႈ။ ပေႃးပဵၼ်ၸိူင်ႉၼၼ် သူၸၢမ်းဢဝ်တူဝ်ၵဝ်ႇ တႅၵ်ႈတူၺ်းမၼ်းလူး။ မၼ်းၶတ်းၸႂ် ႁဵတ်းၵၢၼ်ၼၵ်း ဝၢၼ်ႇၸိူဝ်ႉဝၢၼ်ႇၽၼ်း ၽုၵ်ႇမၢၵ်ႇဝၢၵ်ႈတၢင်းၵိၼ်တီႈၼႆႈ။ ၵူၺ်းၵႃႈ ပပ်ႉၵႃႇထႃႇၽြႃးၸဝ်ႈသူၼၼ်ႉ ႁဵတ်းႁႂ်ႈမၼ်းယႃႇၼဝ်ႈၸွင်ႇလႆႈႁိုဝ်။ လႄႈသူ ၵေႃႉဢၼ်ပဵၼ်ၶၢပ်ႈတူဝ်ၽြႃးၸဝ်ႈလူင်ၼႆႉ သူယုၵ်ႉမၢၵ်ႇလေႃႉဢၼ်ၼႆႉ ၵူၺ်းၵႃႈ ယႃႇပေယိပ်းမၢၵ်ႇလေႃႉၸွင်ႇလႆႈ။ ၸဝ်ႈတိုၵ်ႉထၢင်ႇလဵၵ်ႉႁဝ်းယူႇဢိူဝ်ႈၼႆႉ ၸဝ်ႈၸၢႆး။ တေႃႈသူၵေႃႈ ထၢင်ႇလဵၵ်ႉပိူၼ်ႈဢွၼ်တၢင်းၼင်ႇၵဝ်ႇလူး။ ယႃႇလိုမ်းဝႃႈ ၸဝ်ႈတိုၵ်ႉၶဵင်ႇတႃႉသႃႇသၼႃႇယူႇဢိူဝ်ႈၼႆႉ ၸဝ်ႈသိတ်ႉထၢတ်ႈ။ ၵဝ်ၸွႆႈထႅမ်ၵူၼ်းတေႃႇၵူၼ်းၼင်ႇၵၼ်ၵူၺ်း။ သႃႇသၼႃႇၼႆႉ ဢမ်ႇမီးၽႂ်ၶဵင်ႇတႃႉလႆႈ လႄႈ မၼ်းဢမ်ႇတွၼ်ႉႁဵတ်းႁႂ်ႈၵူၼ်းႁဝ်းၸင်းၵၼ်။ သႃႇသၼႃႇၼႆႉ သွၼ်ပၼ်ႁႂ်ႈ ဢဝ်ၵူၼ်းၵူႈၸၼ်ႉၵူႈသႅၼ်း မႃးႁူမ်ႈတူဝ်ၵၼ်လႆႈ။ လွင်ႈႁူမ်ႈၵၼ်ၼႆႉ ဢမ်ႇၸႂ်ႈလွင်ႈၸႅၵ်ႇၽႄ။ ၵွပ်ႈၼႆ ပေႃးလၢတ်ႈလွင်ႈတၢင်းႁဵတ်း မၼ်းဢမ်ႇၵပ်းၵၢႆႇသႃႇသၼႃႇ။ သႃႇသၼႃႇဢၼ်ဝႃႈၼႆႉ ပဵၼ်ဢၼ်သုင်သုတ်းဢိူဝ်ႈ ၸဝ်ႈၸၢႆး၊ ပဵၼ်ဢၼ်သုင်သုတ်းဢိူဝ်ႈ။ မၼ်းသွၼ်ပၼ်ႁႂ်ႈၵူၼ်းၼႂ်းလေႃးၵလူင်ၼႆႉ ႁူႉၸၵ်းတီႈသုင်တီႈတႅမ်ႇ၊ ႁူႉၸၵ်းတီႈသုင်တီႈတႅမ်ႇ။ ၵေႃႉဢၼ်ႁဵတ်းႁႂ်ႈပဵၼ်သႃႇသၼႃႇၼၼ်ႉသမ်ႉ ၸွင်ႇဢမ်ႇၸႂ်ႈၵူၼ်းၵူၺ်းႁိုဝ်။